မႂ်ႇသုင်ၶႃႈ။ ႁဝ်းတေမႃးၽၼ်းၼႆႉၶႃႈၼေႃႈ၊ ႁဵတ်းလၢႆးၶႃႈၼႃႇ၊ ႁႂ်ႈယႂ်ႇလမ် ယႂ်ႇႁႂ်ႈလႅင်ၶႃႈၼေႃႈ၊ ႁဵတ်းလၢႆး။ ဢၼ်ၼႆႉၵေႃႈ ပီႈဢၢႆႈၶႃႈ တီႈတၢင်ႉယၢၼ်းတွၼ်ႈမႃးၼႆႉၶႃႈၼေႃႈ။ မၼ်းတွၼ်ႈၶႃႈမႃးလၢႆလၢႆ ႁႂ်ႈၶႃႈမႃးပႅၼ်ႇတူၺ်းၼႆၶႃႈဝႃႈ၊ ၶႃႈတေလႆႈမႃးပႅၼ်ႇတူၺ်းၼႆၶႃႈၼႃႇ။ ၸွင်ႇတေလဝ်ႈၶႃႈၼႃႇ၊ ပႂ်ႉတူၺ်းၶႃႈၼႃႇ။ ၶႃႈၵေႃႈပႆႇႁူႉလၢႆးၼေႃႈ။ ဢၼ်ၼႆႉမၼ်းတေမီးယၢင်ၶႃႈၼႃႇ၊ ဢၼ်ၼၼ်ႉၼႃႇ မၼ်းတေပဵၼ်ၸိူင်ႉၼႆ မၼ်းတေယိုတ်ႈယိုတ်ႈလႄႈၶႃႈၼႃႇ၊ ယိုတ်ႈယိုတ်ႈလႄႈ မၼ်းတေၶၢတ်ႇလႆႈၸိူင်ႉၼင်ယိုတ်ႈၶႃႈၼႃႇ။ ၶႃႈပႆႇသင်ႇမႃးတူၺ်းၶႃႈၼႃႇ။ တႄႉၵေႃႈ ၶႃႈတႄႉၵေႃႈထၢမ်မႃးဝႃႈ ၸွင်ႇမီးၶၢႆဢၼ်ၼႆႉ မီးတႄႉမီးယူႇၶႃႈၼႃႇ။ ၵႃႈၼႃႇ မၼ်းမီးယၢင်ၶႃႈၼႃႇ၊ မၼ်းပဵၼ်ၼင်ယိုတ်ႈၵူၺ်းၶႃႈၼႃႇ။ တွင်မၼ်းၼႆႉ မၼ်းတေဢမ်ႇၸပ်းၵၼ်ၶႃႈၼႃႇ။ ပေႃးၶဝ်ႈၵၼ်ၼႆႉ ႁႂ်ႈၸပ်းၵၼ်ၶိုၼ်းၶႃႈၼႃႇ၊ ၶဝ်ႈၵၼ်ၼႆႉ ၸပ်းၵၼ်ၶိုၼ်း။ ပေႃးမိူၼ်ၸိူင်ႉဝႃႈ ဢၼ်ၼႆႉၶိုၼ်းမႃးပၢႆႈဢၼ်ၼႆႉၼႆတႄႉ ၸပ်းၵၼ်ၼေႃႈ။ ပေႃးႁႂ်ႈၸပ်းတၢင်ႇမဵဝ်းတႄႉ မၼ်းၸပ်းၶႃႈၼႃႇ။ မၼ်းပဵၼ်ၼင်ယိုတ်ႈဝႆႉၵူၺ်း။ လၢႆလၢႆ ၶႅမ်ႉၵွၼ်ႇ။ ပႆႇတူၺ်းၶႃႈ ပုင်ႇယဝ်ႉၵပ်း ပဵၼ်ၼႆၼႆတႄႉၵေႃႈ လဝ်ႈတႄႉ မိူဝ်ႈၼႆႉ ၽၼ်းသႂ်ႇ ၽၼ်းသႂ်ႇဢဝ် ၼႆႉမိူၼ်ၸိူင်ႉ မိူဝ်ႈတဵင်ႈၼႆႉ ၶႃႈဢၼ်တေ ၶူမ်ႇမႆႈၼႆႉ ပႃးႁင်းမၼ်းဢၢပ်ႈ လဝ်ႈ မၢင်ထႅင်ႈလၢႆးဢႃႈ ၵမ်းၼႆႉ ငုၵ်းၵေႃႈလၢႆး မၢၼ်ႇထွင်ၵေႃႈလၢႆး ၸၢမ်းတူၺ်းၼေႃႈ။ ပေႃးယၢမ်းၽူၼ်ၼႆႉ ပေႃးဢၢပ်ႈၶႅမ်ႉၵေႃႈ ပေႃးယၢမ်းၼမ်ႉတႄႉ ဢၢပ်ႈပိူဝ်ႈ ပေႃးပလၢတ်ႉသတိၵ်ႉၼႆႉ ၶိုၼ်းပၢတ်ႇ မုတ်းမုတ်းတႄႉၵေႃႈ ၼမ်ႉတေဢမ်ႇၶဝ်ႈလႆႈၼႂ်း ၼႆႉ ႁၢင်ႈၽၢင်ၵေႃႈ ဢွၵ်ႇပဵၼ်လၢႆးၼႆႉၼႆႉ ၶႅမ်ႉဢဝ်ႁႂ်ႈဢၼ်လႅင်ၼႆႉလႄႈ ပႆႇႁဵတ်းလႆႈ တေႁဵတ်းလႆႈၵေႃႈၼႆၵေႃႈ ႁႂ်ႈသႂ်ႇလႄႈ ယိၼ်းလီယိၼ်းၸူမ်း ၽူႈသူင်မူတ်းၵိုဝ်းၶႃႈၼေႃႈ။ မိူဝ်ႈၼႆႉ ႁဝ်းတေၵႂႃႇငွႆးၼူၵ်ႉၼႃႇၶႃႈ၊ လႆႈသႂ်ႇၶူဝ်းၼႆႉ ယဝ်ႉၵေႃႈ တေပႃးၵွင်ႈၼႆႉ။ ၽႂ်တီႈၶႂ်ႈႁၼ် ဢၼ်တဵမ်တဵမ်ၶႃႈၼႃႇ ယႃႇလိုမ်းၶဝ်ႈၵႂႃႇတိတ်းတၢမ်း ၼႂ်းယူႇထုပ်ႉၶႃႈၼႃႇ၊ ယႃႇလိုမ်းၵႂႃႇတူၺ်းၼႂ်းယူႇထုပ်ႉၶႃႈၼႃႇ၊ ယူႇထုပ်ႉၶႃႈ ၸဝ်ႈပႃႈလူင်ၼႆႉၼေႃႈၶႃႈ၊ ၵႂႃႇတူၺ်းၼႂ်းယူႇထုပ်ႉလႄႈ တီႈၼႆႈၶႃႈၼႃႇ၊ တီႈၼႆႈ တင်းလဝ်း တင်းလဝ်းၶႃႈၼႃႇ။